မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႄႈ ႁဝ်းၶဝ်တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ မိူင်းၸပၢၼ်ႇ တေၸႂ်ႉတိုဝ်းယႃႈယႃ ရႅမ်ႇတႄႇသီႇဝီးယႃး သေ ယူတ်းယႃၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19။ ဢိၵ်ႇပႃးတင်းၶၢဝ်ႇ မိူင်းရတ်ႉသျႃး မီးၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ၽိူမ်ႉၶိုၼ်ႈႁႅင်းလႄႈ ၸၢင်ႈပဵၼ်မိူင်းထီႉသွင် ဢၼ်မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ ၼႂ်းလုမ်ႈၾႃႉၼႆႉ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ လူင်ပွင်ၸိုင်ႈမိူင်းၸပၢၼ်ႇ ပၼ်ၶႂၢင်ႉၸႂ်ႉတိုဝ်းယႃႈယႃ ရႅမ်ႇတႄႇသီႇဝီးယႃး ဢၼ်ႁဵတ်းဢွၵ်ႇတီႈမိူင်းဢမေႇရိၵႃႇၼၼ်ႉ ယူတ်းယႃၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 တီႈၼႂ်းမိူင်းၸပၢၼ်ႇၵႂႃႇ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 5 လိူၼ် 6 လွင်ႈ 1 ၶမ်ႈ ၼႂ်းဝၼ်းၽတ်းပူၼ်ႉမႃးၼႆႉ ၽွင်းလူင်ၽၢႆႇပၢႆးယူႇလီ မိူင်းၸပၢၼ်ႇ လၢတ်ႈၵႂႃႇၼႂ်းပၢင်သပ်းၸႅင်ႈၶၢဝ်ႇဝႃႈ လူင်ပွင်ၸိုင်ႈပၼ်ၶႂၢင်ႉယဝ်ႉလႄႈ တေၸႂ်ႉတိုဝ်းယႃႈယႃ ရႅမ်ႇတႄႇသီႇဝီးယႃးသေ ယူတ်းယႃၵူၼ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၼႂ်းမိူင်းၸပၢၼ်ႇ ႁႂ်ႈပဵၼ်တၢင်းၵၢၼ်ၵႂႃႇယဝ်ႉ ဝႃႈၼႆ။ ယႃႈယႃ ရႅမ်ႇတႄႇသီႇဝီးယႃးၼႆႉ ယူႇတီႈၶွမ်ႇပၼီႇယႃႈယႃ Gilead Science ၸိုင်ႈမိူင်းဢမေႇရိၵၢၼ်ႇ ႁဵတ်းဢွၵ်ႇသေ ယၢမ်းလဵဝ်တႄႉ ယွၼ်ႉဝႃႈ ယႃႈယႃဢၼ်ၼႆႉ ပႆႇႁဵတ်းဢွၵ်ႇလႆႈၼမ်လႄႈ ဢွၼ်တၢင်းသုတ်းတႄႉ တေဢဝ်ၸႂ်ႉတိုဝ်းၵႂႃႇ တႃႇၵူၼ်းပဵၼ်ႁၢႆႉႁႅင်းထႃႈ ဝႃႈၼႆ။ ၼင်ႇႁိုဝ်ပေႃးတေႁဵတ်းဢွၵ်ႇလႆႈယႃႈယႃၼမ်ၼၼ်ႉၼႆၵေႃႈ မိူင်းၸပၢၼ်ႇ တေႁူမ်ႈမိုဝ်းၵၼ်တင်း ၶွမ်ႇပၼီႇ Gilead Science သေ ႁဵတ်းသၢင်ႈၵႂႃႇၸွမ်းယူႇ ဝႃႈၼႆၶႃႈ။ ၶွမ်ႇပၼီႇယႃႈယႃ Gilead Science ၵေႃႈ ယၢမ်ႈပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 4 ၼၼ်ႉဝႃႈ ၸႂ်ႉတိုဝ်းယႃႈယႃ ရႅမ်ႇတႄႇသီႇဝီးယႃးသေ ယူတ်းယႃလႄႈ ၵူၼ်းပဵၼ်ၸိုၼ်ႈၶႅၼ်းၶိုၼ်းၼမ်မႃးယူႇၼႆသေ ယူႇတီႈၸုမ်း FDA လႆႈပၼ်ၶႂၢင်ႉၸႂ်ႉတိုဝ်းယႃႈယႃဢၼ်ၼႆႉ တႃႇယူတ်းယႃၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ႁၢႆႉႁႅင်း တီႈၼႂ်းၸိုင်ႈမိူင်းဢမေႇရိၵၢၼ်ႇယဝ်ႉ ဢမ်ႇႁိုင်သင် ၶႅၼ်ႇၵၼ်လၢႆဝူင်ႈၵူၺ်း မိူင်းၸပၢၼ်ႇ ၸင်ႇလႆႈတႅပ်းတတ်း တႃႇတေၸႂ်ႉတိုဝ်းယႃႈယႃ ရႅမ်ႇတႄႇသီႇဝီးယႃး ဢၼ်ၼႆႉသေ ယူတ်းယႃၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ဝႃႈၼႆၶႃႈ။ ၸွမ်းၼင်ႇ ၶွမ်ႇပၼီႇယႃႈယႃ Gilead Science ပိုၼ်ၽၢဝ်ႇဝႆႉၼၼ်ႉတႄႉ ယွၼ်ႉပိူဝ်ႈၸႂ်ႉတိုဝ်းယႃႈယႃ ရႅမ်ႇတႄႇသီႇဝီးယႃးၼႆႉသေ ယူတ်းယႃၵူၼ်းပဵၼ်ၶႅၼ်းမႃးၽွင်ႈၼႆလႄႈ မိူင်းၸပၢၼ်ႇ ၸင်ႇလႆႈတႅပ်းတတ်း တႃႇတေၸႂ်ႉတိုဝ်းယႃႈယႃဢၼ်ၼႆႉသေ ယူတ်းယႃၵႂႃႇ။ ပႅၵ်ႉသမ်ႉဝႃႈ ယႃႈယႃ ရႅမ်ႇတႄႇသီႇဝီးယႃး ဢမ်ႇယူတ်းယႃလႆႈ ၵူၼ်းပဵၼ်ၸိုၼ်ႈၶႅၼ်းၶိုၼ်းလႆႈ ႁူဝ်ပၢၵ်ႇတဵမ်ၼႆသေတႃႉၵေႃႈ လူတ်းယွမ်းပၼ်လႆႈ လွင်ႈထူၺ်ႈၸႂ်ယၢပ်ႇ ထူၺ်ႈၸႂ်ၵပ်ႉၸိူဝ်းၼႆႉၽွင်ႈယူႇ ဝႃႈၼႆ။ ယၢမ်းမိူဝ်ႈလဵဝ်တႄႉ ဢၼ်ၸႂ်ႉတိုဝ်းယႃႈယႃ ရႅမ်ႇတႄႇသီႇဝီးယႃးသေ ယူတ်းယႃၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ မီးဝႆႉယူႇ မိူင်းၸပၢၼ်ႇလႄႈ မိူင်းဢမေႇရိၵၢၼ်ႇ သွင်မိူင်းၵူၺ်း။ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းၼႂ်းမိူင်းၸပၢၼ်ႇၼႆလႄႈ လူင်ပွင်ၸိုင်ႈ ထိုင်တီႈလႆႈပိုၼ်ၽၢဝ်ႇ ပိူင်ဢုပ်ႉပိူင်ႇမၢႆမီႈငဝ်းလၢႆးၶိုၵ်ႉၶၵ်ႉဝႆႉ တေႃႇပေႃးထိုင် လိူၼ်ထူၼ်ႈ 5 လိူၼ်မေႇ ပီ 2020 ၼႆႉသဵင်ႈ ဝႃႈၼႆၶႃႈ။ ၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 တီႈမိူင်းၸပၢၼ်ႇတႄႉ မီးဝႆႉ 10,000 ပၢႆ၊ ၵူၼ်းဢၼ်လူႉသဵင်ႈတၢႆ မီးဝႆႉ 633 ၵေႃႉလႄႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 8,293 ၵေႃႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မိူင်းရတ်ႉသျႃး ဢၼ်မီးၽႅၼ်ႇလိၼ်လွတ်ႈလႅဝ်းသေ မီးလႅၼ်လိၼ်တိတ်းၸပ်းၵၼ်တင်းၸိုင်ႈမိူင်းၶႄႇၼၼ်ႉ မိူဝ်ႈလဵဝ် ၵူၼ်းမိူင်းရတ်ႉသျႃး မီးလွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိူဝ်းၶိုၼ်ႈသုင်လၢႆလၢႆဝၼ်းထပ်းၵၼ်ယဝ်ႉလႄႈ မိူင်းရတ်ႉသျႃး ၸၢင်ႈပဵၼ်မိူင်းထီႉသွင် ၼႂ်းသၢႆမၢႆၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ တီႈၼႂ်းလုမ်ႈၾႃႉၼႆႉၵေႃႈ ၸၢင်ႈပဵၼ်လႆႈယူႇ ဝႃႈၼႆၶႃႈ။ ၼႂ်းဝူင်ႈဝၢင်းၼႆႉ ၵူၼ်းမိူင်းရတ်ႉသျႃး တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼိုင်ႈဝၼ်းလႂ် တိူဝ်းၶိုၼ်ႈ 10,000 ပၢႆ လၢႆလၢႆဝၼ်းထပ်းၵၼ်လႄႈ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 5 လိူၼ် 6 လွင်ႈ 5 ၶမ်ႈၼၼ်ႉ မိူင်းရတ်ႉသျႃး မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ႁူမ်ႈတင်းမူတ်း 221,344 ၵေႃႉသေ ၼမ်လိူဝ်သေ မိူင်းဢီႇတလီႇ တင်းမူတ်း 1,530 ၵေႃႉ ဝႃႈၼႆၶႃႈ။ ၼႂ်းသၢႆမၢႆၸိုင်ႈမိူင်း ဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ တီႈၼႂ်းလုမ်ႈၾႃႉၼႆႉ မိူင်းရတ်ႉသျႃး ပဵၼ်ဝႆႉမိူင်းထီႉသၢမ်သေ ၼမ်လိူဝ်သေ မိူင်းယူႇၶေႇ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 200,000 ပၢႆၼၼ်ႉယူႇ ဝႃႈၼႆၶႃႈ။ သင်ဝႃႈ ၵူၼ်းမိူင်းရတ်ႉသျႃး တိုၵ်ႉမီးလွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼိုင်ႈဝၼ်းလႂ် တိူဝ်းၶိုၼ်ႈ 10,000 ပၢႆ ၵူႈဝၼ်းဝၼ်း ပေႃးၼႆၸိုင် ၼႂ်းၶၢဝ်းတၢင်း 10 ဝၼ်းၵူၺ်းၼႆၵေႃႈ မိူင်းရတ်ႉသျႃး ၸၢင်ႈပဵၼ်ၵႂႃႇမိူင်းထီႉသွင် ၼႂ်းသၢႆမၢႆၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၼမ်လိူဝ်သေပိူၼ်ႈ တီႈၼႂ်းလုမ်ႈၾႃႉ တိတ်းၸပ်းၵၼ်တင်းၸိုင်ႈမိူင်းဢမေႇရိၵၢၼ်ႇၵေႃႈ ၸၢင်ႈပဵၼ်လႆႈယူႇ ဝႃႈၼႆၶႃႈ။ ၸွမ်းၼင်ႇဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ ပိုၼ်ၽၢဝ်ႇဝႆႉၼၼ်ႉ ၸိုင်ႈမိူင်းဢမေႇရိၵၢၼ်ႇ မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ မီးဝႆႉ 1,300,000 ပၢႆၼႆလႄႈ ပဵၼ်မိူင်းထီႉၼိုင်ႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ။ မိူင်းထီႉသွင် ပဵၼ်မိူင်းသပဵၼ်ႇၼႆၶႃႈဢေႃႈ။ မိူင်းထီႉသၢမ်သမ်ႉ ပဵၼ်မိူင်းရတ်ႉသျႃး၊ မိူင်းထီႉသီႇ ပဵၼ်မိူင်းယူႇၶေႇ၊ မိူင်းထီႉႁႃႈ ပဵၼ်မိူင်းဢီႇတလီႇၼႆ လႆႈႁူႉၸွမ်းၶၢဝ်ႇ မီးဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ၶႃႈႁဝ်းယိင်းမူၵ်ႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းႁဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။